ထိုင်တီႈလႆႈမႃးၸုၵ်းယူႇတၢင်းၼႃႈၽြႃးပဵၼ်ၸဝ်ႈ ယူႇတႂ်ႈတူၼ်ႈမႆႉယႂ်ႇ လူၺ်ႈလွင်ႈမႅတ်ႉတႃႇၽြႃးပဵၼ်ၸဝ်ႈ မီးသၢႆႁိူဝ်ႈလႅင်း လႄႈ မီးလွင်ႈၵတ်းယဵၼ်တဵမ်ထူၼ်ႈ ဢၼ်ႁဵတ်းႁႂ်ႈၵူႈလွင်ႈႁိမ်းႁွမ်းၵိုတ်းၼိမ်ဝႆႉ။ ၽြႃးပဵၼ်ၸဝ်ႈလႆႈတူၺ်းမႃးတီႈၼၢင်းဢင်ႇပႃႉပႃႇလီႇ။ ၼၢင်းဢင်ႇပႃႉပႃႇလီႇ ႁၢင်ႈႁႅၼ်းၸႂ်ၽွမ်ႉ ၵၢၼ်ထၢင်ႇလဵၵ်ႉလႄႈတဵၵ်းတဵင်။ ၵူၺ်းလွင်ႈဢၼ်ၼၢင်းလႆႈႁပ်ႉ ဢမ်ႇၸႂ်ႈသဵင်ဢၼ်ထၢင်ႇလဵၵ်ႉ ၵူၺ်းပဵၼ်သဵင်ဢၼ်မီးၸႂ်ၵရုၼႃႇ ဢၼ်ဢမ်ႇမီးတီႈတႅၵ်ႈၼိူင်းလႆႈ ပဵၼ်လွင်ႈၶဝ်ႈဢူၵ်းၶဝ်ႈၸႂ် ဢၼ်လိုၵ်ႉသိုင်ႉ ဢၼ်တူၺ်းၶၢမ်ႈပူၼ်ႉ ၽၢင်ႁၢင်ႈၽၢႆႇၼွၵ်ႈၶွင်ယိင်းၼၢင်းႁၢင်ႈလီၶွင်ၸိုင်ႈမိူင်း ဢၼ်တူၺ်းႁၼ်လႆႈထိုင်ၼႂ်းၸႂ်လႄႈဝိၺိၺ်ႇ ဢၼ်ယၢမ်ႈလႆႈၸဵပ်းၶွင်ၼၢင်း ၼႂ်းမိူဝ်ႈၼၼ်ႉ။ ၵူၺ်းတၢင်းတုၵ်ႉၶ ဢၼ်ၼၢင်းၵေႃႇၶိုၼ်ႈမႃးတင်းၸၢတ်ႈပၢၼ်ၵေႃႈလႆႈ လူႉလႅဝ် လွင်ႈငိၼ်းႁူႉဢၼ်လွတ်ႈလႅဝ်းလႄႈ လႆႈႁပ်ႉၵၢၼ်ယွမ်းႁပ်ႉဢၼ်ဢမ်ႇမီးၶေႃႈမၵ်းမၼ်ႈ လႆႈလူၼ်ႉၶဝ်ႈမႃးၼႂ်းႁူဝ်ၸႂ် ပဵၼ်ပွၵ်ႈဢွၼ်တၢင်းသုတ်း။ ဢင်ႇပႃႉပႃႇလီႇ ၶုၵ်ႉၶဝ်ႇၼင်ႈလူင်းတီႈတိၼ်ၽြႃးပဵၼ်ၸဝ်ႈ ၼမ်ႉတႃဢၼ်လႆဢွၵ်ႇမႃးပွၵ်ႈၼႆႉ ဢမ်ႇၸႂ်ႈၼမ်ႉတႃဢၼ်မွင်ၸႂ်ၵႂႃႇထႅင်ႈ ၵူၺ်းပဵၼ်ၼမ်ႉတႃဢၼ်ယိၼ်းလီ ဢၼ်လႆႈတီႈပိုင်ႈဢိင်ဢၼ်သုင်တီႈသုတ်း ယဝ်ႉလိုၼ်းသုတ်း ဝၢႆးသေ ဢင်ႇပႃႉပႃႇလီႇ လႆႈႁူႉလွင်ႈၵတ်းယဵၼ်ဢၼ်ယိုင်ႈယႂ်ႇ ဢၼ်ဢမ်ႇယၢမ်ႈႁူႉမႃးသေပွၵ်ႈ ၼႂ်းၸၢတ်ႈပၢၼ် လွင်ႈမီးၸႂ်သတ်ႉထႃႇ လႄႈလွင်ႈပွင်ႇလႅင်း ၽြႃးပဵၼ်ၸဝ်ႈၵေႃႈ လႆႈလူၼ်ႉယူႇၼႂ်းႁူဝ်ၸႂ်ၶွင်ၼၢင်း လႄႈၼႂ်းႁူဝ်ၸႂ်ၶွင်ၼၢင်း ယူႇၽၢႆႇလင်သၢႆတႃဢၼ်မွင်ၸႂ် တႃလဵဝ်ႁိူဝ်ႈလႅင်း မီးပိင်ႇၺႃႇ လႄႈလွင်ႈၼပ်ႉယမ်ဢၼ်သုင်တီႈသုတ်း။ ယဝ်ႉၼၢင်းၵေႃႈလၢတ်ႈလူၺ်ႈၼမ်ႉသဵင်ဢၼ်မၼ်ႈၵႅၼ်ႇ ယဝ်ႉၸႅင်ႈလႅင်းဢွင်ႈတီႈဢၼ်ယဵၼ်ၼၼ်ႉဝႃႈ ၽြႃးပဵၼ်ၸဝ်ႈၶႃႈ ၶႅၼ်းတေႃႈၸဝ်ႈႁဝ်းမီးၵရုၼႃႇ ၶႅၼ်းတေႃႈၸဝ်ႈႁဝ်း ၶႃႈၼၢင်းမုင်ႈမွင်းတႃႇတေလူႇၵၢပ်ႈသွမ်းပၼ်ၸဝ်ႈလႄႈၸဝ်ႈရႁၢၼ်းတီႈႁိူၼ်းမိူဝ်ႈၽုၵ်ႈၶႃႈၸဝ်ႈ။ ဝၢႆးသေၼၢင်းၽိတ်ႈပၢင်းၸဝ်ႈယဝ်ႉ သဵင်ႁုၼ်ႉၶူဝ်ၵေႃႈလင်ၶိုၼ်ႈ ၼႂ်းမူႇၽူႈၵူၼ်းဢၼ်ဝႅတ်ႉလွမ်ႉယူႇတီႈၼၼ်ႈ ၵူႈၵေႃႉပႃးၵၼ်တူၵ်းၸႂ် ၽၢင်ႁၢင်ႈၼၢင်းလႄႈလွင်ႈႁဵတ်းသၢင်ႈၶွင်ၼၢင်း သၢၼ်ၶတ်းၵၼ်ဝႆႉ ႁၢႆႉႁႅင်းတီႈသုတ်း ၼၢင်းယိင်းႁၢင်ႈလီ တီႈပွင်ႇပဵၼ်ၽၢင်ႁၢင်ႈၵီႇလေႇလႄႈတၼ်ႇႁႃႇ ႁတ်းတႃႇတေၽိတ်ႈပၢင်းၽြႃးပဵၼ်ၸဝ်ႈ ၽူႈဢၼ်ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈယေႃးၶိင်းၵႂႃႇတီႈယူႇၶွင်ၼၢင်း။ ၼႂ်းသၢႆတႃၵူၼ်း ၵမ်ႈၼမ်သွၼ်ႇဝႃႈပဵၼ်ဢွင်ႈတီႈၸၼ်ႉတႅမ်ႇ ၽူႈယႂ်ႇၵူၼ်းထဝ်ႈ ႁဵတ်းၼႃႈဢမ်ႇပေႃးၸႂ်။ ၸုမ်းၶဝ်တူၺ်းဝႃႈ ၼႆႉပဵၼ်ၵၢၼ်ထၢင်ႇလဵၵ်ႉၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်းၶဝ်။ ၵူၺ်းၼၢင်းဢင်ႇပႃႉပႃႇလီႇ ဢမ်ႇလႆႈၶွၼ်းဝႆတေႃႇၵႂၢမ်းလၢတ်ႈၽႂ်သေဢိတ်း။ ၼၢင်းယင်းတိုၵ်ႉၶုပ်ႉၶဝ်ႇယဵၼ် သၢႆတႃဢၼ်ၸပ်းတူၺ်းယူႇတီႈၽြႃးပဵၼ်ၸဝ်ႈၽူႈလဵဝ်။ ၵႂၢမ်းၽိတ်ႈပၢင်း လုၵ်ႉတီႈႁူဝ်ၸႂ်ဢၼ်ၽိူၵ်ႇၸိုၼ်ႈၶၢဝ်သႂ် ပဵၼ်လွင်ႈမုင်ႈမွင်းသုင်တီႈသုတ်း ဢၼ်တေလႆႈႁဵတ်းၵုသူဝ်ႇဢၼ်ယိုင်ႈယႂ်ႇ တႃလဵဝ်ၵူႈသၢႆတႃ လႆႈတူၺ်းမႃးတီႈၽြႃးပဵၼ်ၸဝ်ႈ။ တႃႇပႂ်ႉထွမ်ႇၵၢၼ်တႅတ်ႈတတ်းသဵၼ်ႈၸႂ် မိူဝ်ႈဢၼ်ၵူႈၵေႃႉတိုၵ်ႉပႂ်ႉထွမ်ႇၵႂၢမ်းတွပ်ႇၶွင်ၽြႃးပဵၼ်ၸဝ်ႈ လူၺ်ႈၸႂ်ယဵၼ်ယူႇၼၼ်ႉ လႆႈမီးလေႃႉမႃႉဢၼ်ႁၢၵ်ႈမၢၵ်ႈမီး ၶုၼ်ႁေႃၶမ်းၽူႈၶုမ်းၵမ်မိူင်းၽိမ်းၶျၼူၵ်ႉမႃးၵိုတ်း။ ၸုမ်းၸဝ်ႈၸၢႆးလႆႈလူင်းတီႈလေႃႉမႃႉ တင်းလွင်ႈထၢင်ႇယႂ်ႇတူဝ် ပႆၶဝ်ႈမႃးၼပ်ႉယမ်ၽြႃးပဵၼ်ၸဝ်ႈ လူၺ်ႈမီးယိူင်းဢၢၼ်းဢၼ်လဵဝ်ၵေႃႈ ၵၢၼ်ၽိတ်ႈပၢင်းၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်း ၵႂႃႇႁပ်ႉသွမ်းတီႈဝၢင်းလူင် ပုၼ်ႈတႃႇပဵၼ်တီႈထွတ်ႈမျၢတ်ႈ ႁႂ်ႈမီးလွင်ႈမင်ႇၵလႃႇလီလႄႈ သၢင်ႈၵုသူဝ်ႇလီပၼ်ဝၢၼ်ႈမိူင်း။ ၸုမ်းၶဝ်တူၺ်းၶၢမ်ႈၼၢင်းဢင်ႇပႃႉပႃႇလီႇ တူၺ်းမိူၼ်ဢင်ႇပႃႉပႃႇလီႇဢမ်ႇမီးတူဝ်တႄႉ လူၺ်ႈလွင်ႈယုမ်ႇယမ်ဝႃႈ ၶေႃႈၵႂၢမ်းၽိတ်ႈပၢင်းတီႈၽူႈၶုမ်းၵမ်ၽႅၼ်ႇလိၼ် တိုၼ်းတေလမ်ႇလွင်ႈလိူဝ်သေ ၶေႃႈၵႂၢမ်းၽိတ်ႈပၢင်းတီႈၼၢင်းႁၢင်ႈလီၶွင်ၸိုင်ႈမိူင်းတႄႉတႄႉ။ ၵူၺ်းၵႃႈ ဝၢႆးသေလႆႈထွမ်ႇၶေႃႈၽိတ်ႈပၢင်းၶွင်ၸဝ်ႈၸၢႆးယဵၼ်ယဝ်ႉ ၽြႃးပဵၼ်ၸဝ်ႈဢမ်ႇလႆႈတွပ်ႇႁပ်ႉၵမ်းလဵဝ် ၵူၺ်းၶိုၼ်းဝၢႆႇမႃးတူၺ်းတီႈဢင်ႇပႃႉပႃႇလီႇ ၶဝ်ယင်းၶုၵ်ႉၶဝ်ႇဝႆႈလူၺ်ႈမီးတၢင်းမုင်ႈမွင်းယူႇ။ ၽြႃးပဵၼ်ၸဝ်ႈလႆႈတွပ်ႇၸဝ်ႈၸၢႆးဝႃႈ တူၺ်းၵွၼ်ႇၸဝ်ႈၸၢႆး ၽြႃးပဵၼ်ၸဝ်ႈလႆႈႁပ်ႉၶေႃႈၽိတ်ႈပၢင်းဢင်ႇပႃႉပႃႇလီႇဝႆႉတႃႇ။ ဝၼ်းမိူဝ်ႈၽုၵ်ႈၼႆယဝ်ႉ။ ၵႂၢမ်းလၢတ်ႈပွတ်းပွတ်းၼၼ်ႉၵူၺ်း လႆႈသၢင်ႈလွင်ႈတူၵ်းၸႂ်လိူဝ်သေပွၵ်ႈဢွၼ်တၢင်း။ ၸဝ်ႈၸၢႆးထိုင်တီႈၵႂၢင်ၼိမ်လႄႈ ၽိတ်းပိူင်ႈ လႄႈ သုမ်းသရေႇဢၼ်ႁႅင်း ဢမ်ႇယၢမ်ႈဝူၼ်ႉဝႃႈ တေထုၵ်ႇဢမ်ႇႁပ်ႉၶေႃႈၽိတ်းပၢင်း ယွၼ်ႉႁၼ်ထိုင်ၽူႈယိင်းဢၼ်မီးၸၼ်ႉတႅမ်ႇလိူဝ်တူဝ်ၵဝ်ႇ ပုၼ်ႈတႃႇဢင်ႇပႃႉပႃႇလီႇယဝ်ႉ။ ၼႆႉပဵၼ်ၶၢဝ်းယၢမ်းဢၼ်လႅၵ်ႈလၢႆႈၸၢတ်ႈပၢၼ်ၶွင်ၼၢင်း။ ၼမ်ႉတႃလွင်ႈယိၼ်းလီ လႆႈလႆဢၢပ်ႇၵႅမ်ႈတင်းသွင်တႅၼ်း။ ၽြႃးပဵၼ်ၸဝ်ႈပဵၼ်တွၼ်ႈသွၼ်ဢၼ်ယိုင်ႈယႂ်ႇ ဢၼ်ႁဵတ်းႁႂ်ႈၵူႈၵေႃႉႁူႉဝႃႈ ၽြႃးပဵၼ်ၸဝ်ႈလႆႈတူၺ်းလိုၵ်ႉထိုင်လွင်ႈမီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇလႆႈတႅတ်ႈတတ်းၽူႈၵူၼ်းလွင်ႈၸၼ်ႉထၢတ်ႈႁိုဝ် ပိူၵ်ႇၽၢႆႇၼွၵ်ႈ။ ၼႂ်းဝၼ်းၼၼ်ႉ ဢင်ႇပႃႉပႃႇလီႇ လႆႈႁၢင်ႈႁႅၼ်းႁၢင်ႈႁေႃၶွင်ၼၢင်း ဢၼ်ယၢမ်ႈပဵၼ်ဢွင်ႈတီႈဢၼ်သုၵ်ႉယုင်ႈ ႁႂ်ႈမၼ်းပဵၼ်ဢွင်ႈတီႈၽိူၵ်ႇၸိုၼ်ႈၶၢဝ်သႂ်လႄႈၵတ်းယဵၼ် ပုၼ်ႈတႃႇတေပႂ်ႉႁပ်ႉၽြႃးပဵၼ်ၸဝ်ႈ။ ဢွင်ႈတီႈဢၼ်ယၢမ်ႈတူၺ်းႁၢင်ႈလီလႄႈတဵတ်ႇယဵၼ် ပဵၼ်ဢွင်ႈတီႈယူႇငၢႆႈ လႄႈမီးဢၢႆႁွမ်သၽႃႇဝ ၸုတ်ႇၶိုၼ်ႈတႅၼ်းဢၢႆၼမ်ႉႁွမ် မီးၵႃႈၶၼ်သုင် လႄႈ ဢၢႆႁွမ်မွၵ်ႇဢွၼ်ႇဢွၼ်ႇ။ ၼၢင်းလုမ်းလႃးၵူႈလွင်ႈလွင်ႈ လူၺ်ႈတူဝ်ၵဝ်ႇ ႁူဝ်ၸႂ်ဢၼ်တဵမ်ထူၼ်ႈလူၺ်ႈၸႂ်သတ်ႉထႃႇ။ မိူဝ်ႈၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်းမႃးထိုင် ၼၢင်းဢင်ႇပႃႉပႃႇလီႇ လႆႈၶုပ်ႉၶဝ်ႇလူင်းႁပ်ႉတွၼ်ႈ လူၺ်ႈမီးလွင်ႈငဵင်ႇငႄႈတီႈသုတ်း။ ၼၢင်းလႆႈလူႇၶဝ်ႈၽၵ်းဢၼ်မီးဢရသႃႇၶိုၵ်ႉတွၼ်း လူၺ်ႈၼၢင်းပဵၼ်ၵူၼ်းႁဵတ်းၶဝ်ႈၽၵ်းသေ လူႇၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်း။ ၶၢဝ်းယၢမ်းဢၼ်လႆႈသုင်းသွမ်း မီးလွင်ႈၵတ်းယဵၼ် ပဵၼ်ၽၢင်ႁၢင်ႈဢၼ်ဢမ်ႇယၢမ်ႈပဵၼ်မႃးသေပွၵ်ႈဢွင်ႈတီႈၼႆႈ။ ဝၢႆးသေသုင်းသွမ်းယဝ်ႉ ၽြႃးပဵၼ်ၸဝ်ႈလႆႈသိုပ်ႇႁေႃးတြႃးပၼ်ၼၢင်းဢင်ႇပႃႉပႃႇလီႇ။ ၽြႃးပဵၼ်ၸဝ်ႈလႆႈႁေႃးလွင်ႈဢမ်ႇမၼ်ႈၵိုမ်းၶွင်သတ်းၵူၼ်းတင်းသဵင်ႈ လႄႈပႃးတင်းၽၢင်ႁၢင်ႈဢၼ်ႁၢင်ႈလီ ၸၼ်ႉထၢတ်ႈလႄႈၶူဝ်းၶွင်ငိုၼ်းၶမ်း ဢၼ်ၵူၼ်းၵွင်ၸွမ်းတင်းမူတ်းၼႆႉ ပဵၼ်မေႃႇၵိူတ်ႇတၢင်းတုၵ်ႉ ဢမ်ႇသုတ်းသဵင်ႈလႆႈ။ ၽြႃးပဵၼ်ၸဝ်ႈလႆႈၸီႉၼႄတၢင်းသိူဝ်းဢၼ်တႄႉလႄႈမၼ်ႈၵိုမ်း တေလႆႈမီးလွင်ႈငမ်းယဵၼ်လႄႈလွင်ႈၽိူၵ်ႇၸိုၼ်ႈၶၢဝ်သႂ်တီႈၼႂ်းၸႂ်။ ၵူႈၶေႃႈၵႂၢမ်းတြႃးပဵၼ်မိူၼ်ၼမ်ႉလၢင်ႉတၢင်းတုၵ်ႉ လႄႈလွင်ႈမဝ်းမွင်ဢွၵ်ႇၵႂႃႇတီႈၼႂ်းၸႂ်ၶွင်ဢင်ႇပႃႉပႃႇလီႇပေႃးမူတ်း။ လွင်ႈတုၵ်ႉဢၼ်ယၢမ်ႈၶင်ၼၢင်းဝႆႉ လႆႈတႅၵ်ႇယၢႆႈဢွၵ်ႇပဵၼ်မိူၼ်သၢႆႁိူဝ်ႈလႅင်း လႄႈပိင်ႇၺႃႇလႆႈထွင်ႇၶဝ်ႈမႃးၼႂ်းၸႂ်ၶွင်ၼၢင်း တီႈၼၼ်ႈၸူဝ်ႈၵႅပ်ႉၼၼ်ႉၵူၺ်း။ ဢင်ႇပႃႉပႃႇလီႇၵေႃႈ လႆႈမီးတႃႁၼ်ထမ်ႇမ ပဵၼ်သေႃးတႃႇပၢၼ်ႇ ယၢင်ႈဢွၼ်တၢင်းသုတ်း ဢၼ်ဢမ်ႇမီးတၢင်းတေႁူၼ်ၵႂႃႇၶိုၼ်းတီႈလပ်းသိင်ႇထႅင်ႈ။ မိူဝ်ႈမီးတႃႁၼ်ထမ်ႇမလႆႈပိုတ်ႇဢွၵ်ႇယဝ်ႉ ဢင်ႇပႃႉပႃႇလီႇၵေႃႈ ႁူႉၸႅင်ႈလႅင်းဝႃႈ ဢုၵ်ႉၸႃႇၶူဝ်းၶွင်ငိုၼ်းၶမ်း ဢၼ်ၼၢင်းမီးယူႇၼၼ်ႉ ၵူၺ်းပဵၼ်ၸူဝ်ႈၵႅပ်ႉဢၼ်ပဝ်ႇၵူၺ်း။ ႁူဝ်ၸႂ်ၶွင်ၼၢင်း လႆႈတဵမ်မီးႁူဝ်ၸႂ်ႁူႉၵုမ်ႇ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈပၼ် ၶူဝ်းၶွင်ဢၼ်မီးၵႃႈၶၼ်လိူဝ်သေပိူၼ်ႈပၼ်ၼၢင်း ၼၼ်ႉၵေႃႈပဵၼ်ထမ်ႇမ လူၺ်ႈမီးၸႂ်သတ်ႉထႃႇ ၶႂ်ႈလူႇၵုသူဝ်ႇ လႄႈႁဵတ်းၼႄလွင်ႈမီးၸႂ်သတ်ႉထႃႇ။ ၼၢင်းလႆႈၵူမ်ႈႁူဝ်ထႅင်ႈပွၵ်ႈၼိုင်ႈ ယဝ်ႉလၢတ်ႈလူၺ်ႈၼမ်ႉသဵင်ဢၼ်ယိၼ်းလီ လႄႈမီးတၢင်းသိူဝ်းဢၼ်တႄႉမၼ်း ယဝ်ႉလၢတ်ႈဝႃႈ ၽြႃးပဵၼ်ၸဝ်ႈၶႃႈ တႃႇလဵဝ်ၶႃႈၼၢင်းၶဝ်ႈၸႂ်ယဝ်ႉဝႃႈ လွင်ႈလမ်ႇလွင်ႈလိူဝ်သေပိူၼ်ႈၼႂ်းၸၢတ်ႈပၢၼ် ပဵၼ်ဢီႈသင်ဢၼ်ဝႃႈၼၼ်ႉ ပဵၼ်ၵၢၼ်တိူင်ႇၵၢဝ်ႇလွင်ႈလူႇၶႃႈၼၢင်းယွၼ်းလူႇဢမ်ႇၽႃႇဝႃႇ ႁိုဝ်သူၼ်မၢၵ်ႇမူင်ႈဢၼ်ပဵၼ်တီႈႁၵ်ႉႁႅင်းၶွင်ၶႃႈၼၢင်း ပဵၼ်တၢင်းဝၢၼ်ႈၵိူတ်ႇလႄႈဢမူၺ်ႇဢၼ်လဵဝ် ဢၼ်ၵဵဝ်ႇၶွင်ႈၶႃႈၼၢင်းလႄႈလွင်ႈဝၼ်းလင် ၶႂ်ႈလူႇပၼ်ၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်း ႁႂ်ႈပဵၼ်ဢွင်ႈတီႈ တႃႇၵႅင်ႉၵမ်ထမ်ႇမတြႃး ႁေႃးတြႃးႁႂ်ႈပဵၼ်ၽွၼ်းလီတေႃႇၵူၼ်းတင်းၼမ်တီႈသုတ်း ၽြႃးပဵၼ်ၸဝ်ႈၶႃႈ။ လွင်ႈႁဵတ်းသၢင်ႈပွၵ်ႈၼႆႉ ပဵၼ်တီႈသုတ်းၶွင်ၵၢၼ်ၸုၼ်ႉပုၼ်ႈသုၼ်ႇတူဝ်လႄႈၵၢၼ်ပွႆႇဝၢင်း။ ၼၢင်းလႆႈလူႇငဝ်ႈႁၢၵ်ႈလွင်ႈဝၼ်းလင်တူဝ်ၵဝ်ႇတင်းမူတ်းၶွင်ၼၢင်း ပုၼ်ႈတႃႇလႅၵ်ႈႁႂ်ႈမၼ်းႁႂ်ႈပဵၼ်ဢွင်ႈတီႈၵႅင်ႉၵမ်ထမ်ႇမတြႃး။ ၽြႃးပဵၼ်ၸဝ်ႈလႆႈႁပ်ႉႁူႉထိုင်ၸေႇတၼႃႇဢၼ်ၽိူၵ်ႇၸိုၼ်ႈၶၢဝ်သႂ် လႄႈထၢၼ်းပႃႇရမီႇဢၼ်ယိုင်ႈယႂ်ႇၶွင်ၼၢင်း ၸွင်ႇၼိမ်သေႁပ်ႉဝႆႉ ပဵၼ်ၶိူင်ႈမၢႆယိၼ်းလီၸွမ်း။ ၸူဝ်ႈၵႅပ်ႉတီႈဢင်ႇပႃႉပႃႇလီႇ ၵေႃႈလႆႈထူပ်းလွင်ႈလွတ်ႈလႅဝ်းတၢင်းၸႂ်လႄႈဝိၺိၺ်ႇ ဢၼ်တႄႉမၼ်း ၼၢင်းလႆႈၸုၼ်ႉပူၼ်ႉသုၼ်ႇတူဝ် လႆႈပွႆႇၽႃႈလွင်ႈလပ်းသိင်ႇ ဢၼ်ယၢမ်ႈပဵၼ် ပွႆႇပႅတ်ႈထိုင်တီႈမူတ်းယဝ်ႉ။ ဝၢႆးသေလႆႈလူႇၽြႃးပဵၼ်ၸဝ်ႈ လႄႈ ၸဝ်ႈရႁၢၼ်း လႆႈၸႂႃႉပွၵ်ႈမိူဝ်းၶိုၼ်းယဝ်ႉ ႁၢင်ႈႁေႃဢၼ်ယၢမ်ႈပဵၼ်ၶွၵ်ႈ ဢၼ်ၶင်ၼၢင်း ၶွင်ဢၢင်ႇပႃႉပႃႇလီႇၵေႃႈ ၶိုၼ်းပဵၼ်တီႈၵတ်းယဵၼ်ထႅင်ႈပွၵ်ႈၼိုင်ႈ။ ၵူၺ်းတႃႇလဵဝ် မၼ်းပဵၼ်တီႈၵတ်းယဵၼ် ဢမ်ႇမီးလွင်ႈၶီငဝ်မွင်ၸႂ် ၵူၺ်းပဵၼ်လွင်ႈငမ်းယဵၼ် ဢၼ်ႁဵတ်းႁႂ်ႈၼၢင်းလႆႈငိၼ်းသဵင်ႁူဝ်ၸႂ်တူဝ်ၵဝ်ႇထႅင်ႈပွၵ်ႈၼိုင်ႈ ဢၼ်ႁႂ်ႈၸႅင်ႈလႅင်းၶိုၼ်ႈမႃး။ ၼၢင်းတူၺ်းၵႂႃႇႁိမ်းႁွမ်းလွပ်ႈတူဝ် လွင်ႈမၢၵ်ႈမီး လွင်ႈႁၢင်ႈၶိူင်ႈ ဢၼ်ယၢမ်ႈဝႅတ်ႉလွမ်ႉၼၢင်းဝႆႉၵူႈၶၢဝ်းယၢမ်း တႃႇလဵဝ်လႅၵ်ႈလၢႆႈၵႂႃႇ ဢမ်ႇမီးၵႃႈၶၼ်ၼႂ်းသၢႆတႃမၼ်းၼၢင်း။ မိူဝ်ႈလွင်ႈလႆႈထွမ်ႇထမ်ႇမတြႃးလႄႈ ၸုၼ်ႉပုၼ်ႈသုၼ်ႇတူဝ်ဢၼ်ယိုင်ႈယႂ်ႇယဝ်ႉ ၼၢင်းၵေႃႈဝူၼ်ႉလႆႈဝႃႈ ၵၢၼ်ၸႂ်ႉၸၢတ်ႈပၢၼ် ၸၼ်ႉထၢတ်ႈၼၢင်းယိင်းႁၢင်ႈလီၶွင်ၸိုင်ႈမိူင်းသိုပ်ႇၵႂႃႇၼၼ်ႉ ပဵၼ်ၵႂႃႇဢမ်ႇလႆႈထႅင်ႈ။ ထိုင်တေပဵၼ်ၵူၼ်းႁိူၼ်းသေ လႆႈၸွမ်းလင်ၽြႃးပဵၼ်ၸဝ်ႈၵေႃႈ လီတီႈသုတ်းယဝ်ႉ။ ၵူၺ်းႁူဝ်ၸႂ်ၶွင်ၼၢင်း မုင်ႈမွင်းၶႂ်ႈပဵၼ်သုင်လိူဝ်သေၼၼ်ႉၵေႃႈ ပဵၼ်ၵၢၼ်ဢွၵ်ႇပူၼ်ႉသမ်ႇသရႃႇ။ ၼၢင်းၶဝ်ႈၸႂ်တႄႉယဝ်ႉဝႃႈ ၵၢၼ်တေထိုင်ယဵင်းမၢႆလႆႈၼၼ်ႉ ၼၢင်းတေလႆႈၸုၼ်ႉပုၼ်ႈသုၼ်ႇတူဝ် ဢုၵ်ႉၸႃႇ ၶူဝ်းၶွင်ငိုၼ်းၶမ်းၵူႈလွင်ႈ။ ၵူၺ်းလွင်ႈတင်ႈၸႂ်ဢၼ်မၼ်ႈၵိုမ်းၼၢင်းဢၢင်ႇပႃႉပႃႇလီႇ လႆႈပႆၵႂႃႇၸူးတီႈဢမ်ႇၽဝႃႇထႅင်ႈပွၵ်ႈၼိုင်ႈ။ ၵူၺ်းပွၵ်ႈၼႆႉ ဢမ်ႇၸႂ်ႈၵၢၼ်ဢွၵ်ႇၶၢဝ်းတၢင်းလူၺ်ႈလေႃႉမႃႉဢၼ်ၶိုၵ်ႉၶႅမ်ႉ၊ ၵူၺ်းပဵၼ်ၵၢၼ်ဢွၵ်ႇၶၢဝ်းတၢင်းဢၼ်ထမ်ႇမတႃႇတီႈသုတ်း။ မိူဝ်ႈလႆႈၶဝ်ႈထူပ်းၽြႃးပဵၼ်ၸဝ်ႈ ၼၢင်းၸင်ႇၵူမ်ႈႁူဝ်လူင်း ယွၼ်းလွင်ႈဢၼ်ၼႂ်းႁူဝ်ၸႂ်ၶႂ်ႈပဵၼ်သုင်တီႈသုတ်း။ ၽြႃးပဵၼ်ၸဝ်ႈၶႃႈ တႃႇလဵဝ်ၶႃႈၼၢင်းလႆႈႁၼ်ယဝ်ႉဝႃႈ ၸၢတ်ႈပၢၼ်ဢၼ်မီးလွင်ႈသုၵ်ႉယုင်ႈလႄႈ ႁၼ်ၽွၼ်းလီထမ်ႇမတြႃး ၶႃႈၼၢင်းၶႂ်ႈယွၼ်းၸုၼ်ႉလွင်ႈၵူႈလွင်ႈယဝ်ႉ ယွၼ်းၶၢမ်ႇပဵၼ်ရႁၢၼ်းၼၢင်းယိင်း ၼႂ်းပုတ်ႉထသႃႇသၼႃႇၶွင်ၸဝ်ႈႁဝ်း ပုၼ်ႈတႃႇသဵၼ်ႈတၢင်းၼိပ်ႉပၢၼ်ႇၶႃႈ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈႁၼ်ထိုင်ၸေႇတၼႃႇ ၸႂ်သတ်ႉထႃႇဢၼ်မၼ်ႈၵိုမ်းလႄႈ လွင်ႈႁတ်းႁၢၼ်ၶွင်ၼၢင်း ၶဝ်ၸင်ႇၶႂၢင်းပၼ်ႁႂ်ႈၼၢင်းလႆႈၶၢမ်ႇပဵၼ်ရႁၢၼ်းၼၢင်းယိင်း တီႈၸဝ်ႈရႁၢၼ်းၼၢင်းယိင်းၵေႃးတမီႇ ၼပ်ႉပဵၼ်ၸူဝ်ႈၵႅပ်ႉဢၼ်ၼၢင်းလႆႈမီးၸၢတ်ႈပၢၼ်မႂ်ႇယဝ်ႉ ပုၼ်ႈတႃႇၼၢင်းၽၢင်ႁၢင်ႈၼၢင်းဢၢင်ႇပႃႉပႃႇလီႇ ဢၼ်မၢၵ်ႈမီးၶိုၵ်ႉၶႅမ်ႉ လိုၼ်းသုတ်း ၼင်ႈၼိမ်ထႃၶူၼ်ႁူဝ် ၶူၼ်ႁူဝ်ဢၼ်လမ်ယၢဝ်း ဢၼ်ပဵၼ်တီႈၸၼ်ၸႂ် ပဵၼ်လွင်ႈႁၢင်ႈလီၽၢႆႇၼွၵ်ႈ လႄႈ လေႃးၵႃႉ လႄႈ ပဵၼ်တီႈၵူၼ်းၸၢႆးၸၼ်ၸႂ်လႆႈၸႂ်တင်းလၢႆ တိုၵ်ႉတေထုၵ်ႇထႃဢွၵ်ႇတင်းမူတ်းသဵင်ႈ။ ၵူၺ်းၵႃႈ ၼႃႈတႃၶွင်ၼၢင်း ဢမ်ႇမီးလွင်ႈသေလၢႆသင် ၵူၺ်းမီးလွင်ႈယုမ်ႉဢၼ်မီးတၢင်းသိူဝ်းလႄႈ ၵတ်းယဵၼ်ဢၼ်တႄႉမၼ်း။ မိူဝ်ႈလႆႈၸုၼ်ႉ ၶိူင်ႈၶူဝ်းၶွင်ငိုၼ်းၶမ်းဢဝ်ဢွၵ်ႇယဝ်ႉ ၼုင်ႈၽႃႈသင်ႇၵၢၼ်းၼၢင်းယိင်း လွင်ႈယိၼ်းလီဢၼ်လႆႈႁပ်ႉၼၼ်ႉ ပဵၼ်လွင်ႈမဝ်မၢင် ပဵၼ်လွင်ႈလွတ်ႈလႅဝ်းလိူဝ်သေ ၶိူင်ႈႁွႆႈၶိူင်ႈတိုဝ်းဢၼ်မီးၵႃႈၶၼ်သုင်ၵူႈဢၼ်ဢၼ်။ တႃႇလဵဝ်ၼၢင်းလႆႈပွႆႇပႅတ်ႈတူဝ်တႄႉၶွင်တူဝ်ၵဝ်ႇ ၼၢင်းဢၢင်ႇပႃႉပႃႇလီႇ ၼၢင်းယိင်းႁၢင်ႈလီၶွင်ၸိုင်ႈမိူင်းၵႂႃႇယဝ်ႉ လႄႈ လႆႈၵိူတ်ႇမႂ်ႇမီးၸိုဝ်ႈဝႃႈ ၸဝ်ႈထေႇရိ ဢၢင်ႇပႃႉပႃႇလီႇ။ ၸၢတ်ႈပၢၼ်ၼၢင်းလႅၵ်ႈလၢႆႈၵႂႃႇ ၼႃႈမိုဝ်းပဵၼ်လင်မိုဝ်း လွင်ႈဢၼ်ယၢမ်ႈၼွၼ်းလိုၵ်ႉ တီႈၼွၼ်းဢူၼ်ႈဢွၼ်ႇၵေႃႈ ယဵၼ်းပဵၼ် တိုၼ်ႇဢွၼ်တၢင်းမိူင်းလႅင်း ပုၼ်ႈတႃႇတေမႃးၼင်ႈၵၢၼ်ထမ်ႇမတြႃး ယၢမ်ႈၵိၼ်ၶဝ်ႈၽၵ်းဢၼ်မီးဢရသႃႇၶိုၵ်ႉတွၼ်း တႃႇလဵဝ်လႅၵ်ႈလၢႆႈပဵၼ်ဢွၵ်ႇၵႂႃႇတုင်းသွမ်း ၸွမ်းၽူႈၸႂ်မီးၸႂ်သတ်ႉထႃႇၶဝ်လူႇပၼ်ယဝ်ႉ သုင်းသွမ်းဝၼ်းပွၵ်ႈလဵဝ်ၵူႈဝၼ်း။ ၶၢဝ်းယၢမ်းၼၢင်းလႆႈမူတ်းၵႂႃႇၸွမ်းၵၢၼ်ႁဵၼ်းႁူႉထမ်ႇမ လႄႈ ပၵ်းပိူင်ၵၢၼ်ႁၢပ်ႇၵၢၼ်ၸဝ်ႈရႁၢၼ်း လႄႈ ၵၢၼ်ၽိုၵ်းၸႂ်ႁႂ်ႈမၼ်ႈၵိုမ်း။ ထိုင်ၸၢတ်ႈပၢၼ်ၸဝ်ႈရႁၢၼ်းၼၢင်းယိင်း တေမီးလွင်ႈၵိၼ်ယူႇဢေႇမၢင် လႄႈ လႆႈယူႇၸွမ်းပၵ်းပိူင် ၵူၺ်းၼၢင်းလႆႈၶူၼ်ႉထူပ်းတၢင်းသိူဝ်း လႄႈ လွင်ႈတဵမ်ဢိမ်ႇၼႂ်းႁူဝ်ၸႂ် ဢၼ်ဢမ်ႇယၢမ်ႈထူပ်းသေပွၵ်ႈ။ ဢွၼ်တၢင်းပဵၼ်မႃး တီႈၸႂ်ဢၼ်ယဵၼ် လႄႈ လွင်ႈၽႃႇဝၼႃႇ လွင်ႈယိၼ်းလီ ဢၼ်လႆႈပၼ်ထမ်ႇမတီႈပိူၼ်ႈ လႄႈ လွင်ႈမဝ်ၸႂ် ဢၼ်ဢမ်ႇမီးလွင်ႈသင် ႁႂ်ႈၵႂႃႇမတ်ႉၸွမ်းထႅင်ႈၼၼ်ႉ မၼ်းလိူဝ်တွၼ်းတႄႉတႄႉ လႄႈ ယိင်ႈယႂ်ႇလိူဝ်သေ လွင်ႈၸႂ်ႉၸၢတ်ႈပၢၼ် ဢၼ်ယူႇၵိၼ်ၸွမ်းလွင်ႈၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း တင်းၸၢတ်ႈပၢၼ် လႄႈ လႆႈၵျၢင်ႉၵမ်ထမ်ႇမတြႃး လႆႈပူၼ်ႉၵႂႃႇၶၢဝ်းတၢင်းလၢႆဝႃႇ။ ၸဝ်ႈထေႇရိ ဢၢင်ႇပပႃႇလီႇ လႆႈၵျၢင်ႉၵမ်ထမ်ႇမတြႃး ဢမ်ႇယွမ်းႁူၼ်လင် ၵျၢင်ႉၵမ်တင်းၵၢင်ဝၼ်းလႄႈၵၢင်ၶိုၼ်း ၸႂ်ၶွင်ၸဝ်ႈမီးယိူင်းဢၢၼ်းသဵၼ်ႈတၢင်းဢွၵ်ႇပူၼ်ႉလွင်ႈလဵဝ်ၵူၺ်း။ မီးယူႇၶိုၼ်းၼိုင်ႈ ၼၢင်းတိုၵ်ႉၵျၢင်ႉၵမ်တြႃး ယူႇၼႂ်းတႂ်ႈတူၼ်ႈမၢၵ်ႇမူင်ႈ ဢၼ်ၼၢင်းယၢမ်ႈပဵၼ်ႁိူၼ်းၵဝ်ႇၶွင်ၸဝ်ႈ။ ၸႂ်ၶွင်ၸဝ်ႈၵေႃႈ လႆႈႁူႉလွင်ႈၵတ်းယဵၼ် ဢၼ်မီးၵႃႈၶၼ် လႆႈႁူႉဝႃႈ တူဝ်ၵူၼ်းႁဝ်းၼႆႉၵေႃႈ ဢမ်ႇမၼ်ႈၵိုမ်း ဝၼ်းၼိုင်ႈၵေႃႈ တေထဝ်ႈတၢႆ ဢမ်ႇဝႄႈလႆႈ။ ၸဝ်ႈႁၼ်လွင်ႈဢမ်ႇမၼ်ႈၵိုမ်း လႄႈ တၢင်းတုၵ်ႉ လႄႈ လွင်ႈပဵၼ်ဢၼတ်ႉတ လူၺ်ႈလွင်ႈပွင်ႇလႅင်း ၸူဝ်ႈၵႅပ်ႉ ဢၼ်မီးပိင်ႇၺႃႇ ၸိုၼ်ႈသႂ်ၼၼ်ႉၵူၺ်း။ ၵီႇလေႇဢၼ်လဵၵ်ႉၼွႆႉ ဢၼ်ၵိုတ်းယူႇၼႂ်းၸႂ်ၶွင်ၸဝ်ႈၵေႃႈ လႆႈတႅပ်းၶၢတ်ႇပႅတ်ႈ။ လွင်ႈယိုတ်းမၼ်ႈ ဢၼ်ယူႇၼႂ်းတူဝ်ၸဝ်ႈၵေႃႈ လႆႈတႅပ်းၶၢတ်ႇပႅတ်ႈမူတ်း။ လွင်ႈယိပ်းမၼ်ႈၶွင်တူဝ်ၵဝ်ႇ လွင်ႈမွင်ၸႂ်ဝၼ်းလင် လႄႈ လွင်ႈၵွင်ႈၵၢႆႇၵၼ်တင်းမူတ်းၵေႃႈ လႆႈႁၢႆၵႂႃႇ မိူၼ်ၵွၼ်းၾႆးထုၵ်ႇသႅင်ၵၢင်ဝၼ်းထွင်ႇ။ ၸဝ်ႈထေႇရိ ဢၢင်ႇပပႃႇလီႇ လႆႈႁူႉႁၼ်တြႃးဢၼ်သုင်တီႈသုတ်း ပဵၼ်ၸဝ်ႈရႁၢၼ်းတႃႇၼၢင်းယိင်း ၽူႈဢၼ်ဢွၵ်ႇပူၼ်ႉၵီႇလေႇ လႄႈ ၵွင်တုၵ်ႉၶတင်းမူတ်း တဵမ်ထူၼ်ႈယဝ်ႉ။ ၸူဝ်ႈၵႅပ်ႉၼၼ်ႉၵူၺ်း ၸဝ်ႈဝူၼ်ႉလႆႈဝႃႈ ပဵၼ်သင်တူဝ်ၵူၼ်းႁဝ်း တေလႆႈႁွႆႈတိုဝ်း ပုၼ်ႈတႃႇသၢႆတႃပိူၼ်ႈ။ တႃႇလဵဝ်ႁဝ်းလႆႈႁၼ်လွင်ႈပွင်ႇလႅင်းယဝ်ႉ ၸွမ်းလွင်ႈတႄႉ လႄႈ ၸိူၵ်ႈလဵၵ်းဢၼ်ယၢမ်ႈမတ်ႉလွင်ႈႁၢင်ႈလီ လႄႈ ၸၼ်ႉထၢတ်ႈဢၼ်ၸွမ်ပွမ် လွင်ႈၶီႈငဝ်မွင်ၸႂ် တႃႇလဵဝ်ႁဝ်းလႆႈတႅပ်းၶၢတ်ႇမူတ်းယဝ်ႉ။ ၾႆးၵီႇလေႇ လႆႈလပ်းမူတ်းယဝ်ႉ။ ၸႂ်ၶွင်ႁဝ်းလႆႈယဵၼ်လိုၵ်ႉထိုင်ၼိပ်ႉပၢၼ်ႇ။ ၵၢၼ်ဢွၵ်ႇၶၢဝ်းတၢင်းၶွင်ၸဝ်ႈ လႆႈမႃးထိုင်တီႈလိုၼ်းသုတ်းယဝ်ႉ တဵမ်ထူၼ်ႈ လႄႈ လွင်ႈပူၼ်ႉလွတ်ႈၶွင်ၼၢင်းဢၢင်ႇပပႃႇလီႇ ၽႄႈၸွတ်ႇၵႂႃႇၵူႈတီႈ။ လွင်ႈၸၢတ်ႈပၢၼ်ၶွင်ၸဝ်ႈ လႆႈပဵၼ်ႁႅင်းၸႂ်ဢၼ်ယိင်ႈယႂ်ႇ လုၵ်ႉတီႈယိင်းႁၢင်ႈလီၶွင်ၸိုင်ႈမိူင်း ၽူႈဢၼ်မီးၸၢတ်ႈပၢၼ်ယူႇၼႂ်းၶွၵ်ႈၶမ်း လႄႈ လႆႈယဵၼ်းပဵၼ်ၸဝ်ႈရႁၢၼ်းတႃႇၼၢင်းယိင်း။ ပိုၼ်းၸဝ်ႈလႆႈပဵၼ်လွင်ႈမုင်ႈမွင်းပၼ်ၵူၼ်းတင်းၼမ် ဢၼ်လမ်ႇလွင်ႈၽူႈယိင်း ဢၼ်ဢမ်ႇမီးတိုဝ်ႉတၢင်း ႁႂ်ႈလႆႈဝူၼ်ႉဝႃႈ ဝၼ်းလင်ဢၼ်ယၢမ်ႈၽိတ်းႁိုဝ်ၶူမ်ၼၼ်ႉ ဢမ်ႇၸၢင်ႈႁႄႉႁၢမ်ႈလႆႈ သဵၼ်ႈတၢင်းလွင်ႈလီငၢမ်း လႄႈ လွင်ႈၽႃႇဝၼႃႇလႆႈ။ ၶၢဝ်ႇၼႆႉ လႆႈဢွၵ်ႇၶၢဝ်းတၢင်းၵႂႃႇထိုင်ႁူၶုၼ်ႁေႃၶမ်း မိူင်းၽိမ်းၶျၼူၵ်ႉမိူၼ်ၵၼ်။ ၽူႈၶုမ်းၵမ်ၸိုင်ႈမိူင်း မိူဝ်ႈလႆႈႁူႉထိုင်လွင်ႈတၢင်း ဢၼ်ႁူႉႁၼ်တြႃးၶွင်ၸဝ်ႈၵေႃႈ ငိၼ်းႁူႉမီးလွင်ႈသုၵ်ႉသၵ်ႉၸႂ် တင်းလွင်ႈဢမ်ႇဢၢမ်းၸႂ် လွင်ႈပွင်ႇလႅင်း လႄႈ လွင်ႈဢၢႆၸႂ်။ ၸုမ်းၶဝ်ဝူၼ်ႉလႆႈထိုင်လွင်ႈတၢႆ မႁႃႇၼႃႇမ ၵေႃႉပဵၼ်ပေႃႈ လႄႈ တၢင်းတုၵ်ႉၶ ပၵ်းပိူင်ဝၢၼ်ႈမိူင်းတူဝ်ၵဝ်ႇ လႆႈယိုၼ်ႈပၼ်ၽူႈယိင်းဢၼ်ၽိူၵ်ႇၸိုၼ်ႈၶၢဝ်သႂ်ၵေႃႉၼိုင်ႈ။ လိုၼ်းသုတ်း သၽႃးမိူင်းၽိမ်းၶျၼူၵ်ႉၵေႃႈ လႆႈပိုတ်ႇၵၢၼ်ၶိုၼ်ႈပၢင်ၵုမ်ဢုပ်ႇဢူဝ်း ပုၼ်ႈတႃႇလႆႈဢုပ်ႇဢူဝ်းလွင်ႈၽိင်ႈထုင်း လႄႈ ပၵ်းပိူင်ႁႂ်ႈလႆႈၸႅင်ႈလႅင်း။ ၸုမ်းၶဝ်တူၺ်းႁၼ်မိူၼ်ၵၼ်ယဝ်ႉ ပၵ်းပိူင်ဢၼ်သၢင်ႈလွင်ႈၸဵပ်း လႄႈ ၸမ်တေႁဵတ်းႁၢႆႉၸၢတ်ႈပၢၼ် ၽူႈဢၼ်မီးထမ်ႇမတြႃးသုင်တၼ်ႇၼႆႉ တိုၼ်းဢမ်ႇၸႂ်ႈပၵ်းပိူင်ဢၼ်လီငၢမ်း လႄႈ ဢမ်ႇထုၵ်ႇလီမီးၵႂႃႇထႅင်ႈ။ လူၺ်ႈလွင်ႈၼႆႉ ၸုမ်းၽွင်းမိူင်းၶုၼ်ႁေႃၶမ်းၵေႃႈ လႆႈယႃႉပႅတ်ႈပၵ်းပိူင် လႄႈ ၽိင်ႈထုင်းဢၼ်ၼႆႉ။ ၵၢၼ်တႄႇတင်ႈၼၢင်းႁၢင်ႈလီၶွင်ၸိုင်ႈမိူင်း တေဢမ်ႇမီးထႅင်ႈ တေဢဝ်တႃႈလဵဝ်ၵႂႃႇ။ လွင်ႈဢွင်ႇပေႉၸႂ်ၶွင်ၼၢင်းဢၢင်ႇပပႃႇလီႇ ၸဝ်ႈလဵဝ်ၵူၺ်း လႆႈသၢင်ႈႁႅင်းၵၢၼ်လႅၵ်ႈလၢႆႈဢၼ်ယိင်ႈယႂ်ႇလႄႈ ပဵၼ်လွင်ႈသၢင်ႇထုၵ်ႇ လႄႈ ပၼ်လွင်ႈလွတ်ႈလႅဝ်းပၼ်ၼၢင်းယိင်းမိူင်းၽိမ်းၶျၼူၵ်ႉၵႂႃႇတေႃႇၸူဝ်ႈ။ ၶၢဝ်းယၢမ်းပူၼ်ႉၵႂႃႇ 10 ဝႃႇ ၸဝ်ႈထေႇရိ ဢၢင်ႇပပႃႇလီႇ လႆႈယဵၼ်းပဵၼ် သဝ် ၸဝ်ႈရႁၢၼ်းၼၢင်းယိင်း ယွၼ်ႉမီးပိင်ႇၺႃႇလႄႈ ၸႂ်မႅတ်ႉတႃႇ ၽႄႈပေႃးၸွတ်ႇ ၸဝ်ႈလႆႈၸႂ်ႉၸၢတ်ႈပၢၼ်လိူဝ်ယူႇတီႈဢမ်ႇၽဝႃႇ ဢၼ်ၸဝ်ႈယၢမ်ႈလူႇဝႆႉ။ သင်ႇသွၼ်ၸီႉၼႄသဵၼ်ႈတၢင်းထမ်ႇမတြႃး ပၼ်ၸဝ်ႈရႁၢၼ်းၼၢင်းယိင်းၸဝ်ႈမႂ်ႇ လႄႈႁေႃးတြႃးပၼ်ၵူၼ်းဝၢၼ်ႈဢၼ်မႃးလူႇတၢၼ်း။ ၵႂၢမ်းသွၼ်ၸဝ်ႈမီးႁႅင်းမႅတ်ႉတႃႇ လႄႈၶဝ်ႈထိုင်ၸႂ်ၽူႈထွမ်ႇတႄႉ ယွၼ်ႉၵူႈၶေႃႈၵႂၢမ်းဢွၵ်ႇမႃးတီႈတူဝ်ထူပ်းၼႂ်းၸၢတ်ႈပၢၼ် မိူဝ်ႈလႂ်ၵေႃႈယဝ်ႉ ဢၼ်မီးၽူႈဢၼ်ယွမ်းသုမ်း ၼႂ်းၵၢမ်ႇၸတႃႇ ႁိုဝ်ငိၼ်းႁူႉၽိတ်းပိူင်ႈၸွမ်းဝၼ်းလင်တူဝ်ၵဝ်ႇလႄႈ ဢမ်ႇၸၢင်ႈယၢင်ႈၵႂႃႇတၢင်းၼႃႈထႅင်ႈ။ ၸဝ်ႈထေႇရိ ဢၢင်ႇပႃႉပႃႇလိ လႆႈၶႆႈၼႄ လွင်ႈပိုၼ်းၵဝ်ႇဝၼ်းလင်ၸၢတ်ႈပၢၼ်တူဝ်ၵဝ်ႇ ယူႇတႃႇသေႇ ႁႂ်ႈလႆႈပဵၼ်တွၼ်ႈသွၼ်လႄႈ ႁႅင်းမႅတ်ႉတႃႇထမ်ႇမၼၼ်ႉ ယိင်ႈယႂ်ႇတၢၼ်ႇႁိုဝ်လႄႈ တေၸၢင်ႈလႅၵ်ႈလၢႆႈၸၢတ်ႈပၢၼ်ၽူႈဢၼ်မီးၸႂ်သတ်ႉထႃႇလႆႈ လူၺ်ႈလီဢၢမ်း။ ၸၢတ်ႈပၢၼ်ၶွင်ၸဝ်ႈ ပဵၼ်တၢင်းမုင်ႈမွင်းဢၼ်ထွင်ႇလႅင်း ပဵၼ်ဢမူၺ်ႇဢၼ်မီးၵႃႈၶၼ် ဢၼ်မၵ်းမၼ်ႈဝႃႈ ၵူၼ်းႁဝ်းၵူႈၵေႃႉ ဢမ်ႇဝႃႈတေယၢမ်ႈမီးလွင်ႈဝၼ်းလင်ပဵၼ်ႁိုဝ် ၵေႃႈတေၶၢမ်ႈပူၼ်ႉၵႂႃႇလွင်ႈတုၵ်ႉၶၵႂႃႇလႆႈ လႄႈႁပ်ႉႁူႉတၢင်းသိူဝ်းဢၼ်ပဵၼ်ဢမတလႆႈ လူၺ်ႈလွင်ႈၶတ်းၸႂ်တူဝ်ၵဝ်ႇ။ ပိုၼ်းၸဝ်ႈထေႇရိ ၼၢင်းဢၢင်ႇပႃႉပႃႇလိ တေႇတိလႆႈၵိူတ်ႇတႂ်ႈတူၼ်ႈမၢၵ်ႇမူင်ႈ ယဝ်ႉၵၢၼ်လႆႈယူႇၼႂ်းၶွၵ်ႈၶမ်း ၵႂႃႇတေႃႇထိုင်ၸၼ်ႉထၢတ်ႈဢၼ်ၸွမ်ပွမ် လႆႈထိုင်ဝၼ်းၼိုင်ႈ ၵၢၼ်ပႆၸူးသဵၼ်ႈတၢင်းဢွၵ်ႇပူၼ်ႉ ၽၢႆႇတႂ်ႈႁူမ်ႈငဝ်းပုတ်ႉထသႃႇသၼႃႇ ၵေႃႈလႆႈပၼ်တၢင်းဝူၼ်ႉဢၼ်မီးၵႃႈၶၼ်ဝႆႉ လႄႈဢမ်ႇလူႉသုမ်းၸွမ်းၶၢဝ်းယၢမ်း။ လွင်ႈၼႆႉသွၼ်ႁႂ်ႈႁဝ်းႁူႉဝႃႈ ၵႃႈၶၼ်ဢၼ်တႄႉၶွင်ၵူၼ်းၼၼ်ႉ ဢမ်ႇလႆႈတႅတ်ႈတတ်းၵၼ်ၽၢႆႇၼွၵ်ႈ ႁိုဝ်ၸၼ်ႉထၢတ်ႈ ႁိုဝ်သၢႆၶိူဝ်းတီႈၵိူတ်ႇ ၵူၺ်းတႅတ်ႈတတ်းၵၼ်လႆႈၸၼ်ႉထၢတ်ႈလွင်ႈလီ လွင်ႈၽိူၵ်ႇၸိုၼ်ႈၶၢဝ်သႂ်ၶွင်ႁူဝ်ၸႂ်။ ထိုင်ႁဝ်းတေထူပ်းၵၢမ်ႇၸတႃႇဢၼ်လိူၵ်ႈဢမ်ႇလႆႈ ၵူၺ်းႁဝ်းၵူႈၵေႃႉယၢမ်ႈမီး လွင်ႈတႃႇတေလိူၵ်ႈသဵၼ်ႈတၢင်းၵၢမ်ႇၸတႃႇၼၼ်ႉလႆႈတႃႇသေႇ မိူၼ်ၼင်ႇၼၢင်းဢၢင်ႇပႃႉပႃႇလိ လိူၵ်ႈတႃႇတေလႅၵ်ႈလၢႆႈၵၢမ်ႇၸတႃႇတၢင်းတုၵ်ႉၶ ႁႂ်ႈယဵၼ်းပဵၼ်လွင်ႈဢွၵ်ႇပူၼ်ႉ လႄႈဢၼ်လမ်ႇလွင်ႈသေပိူၼ်ႈ။ ပိုၼ်းၶွင်ၸဝ်ႈပဵၼ်လွင်ႈႁပ်ႉႁွင်းဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ပိူင်ႇၵႂႃႇပုၼ်ႈတႃႇၵူႈၵေႃႉၵူၺ်း ဢမ်ႇမီးလွင်ႈၸႅၵ်ႇၽေ ဢမ်ႇဝႃႈဝၼ်းလင်ၽႂ်တေလပ်းသိင်ႇ လႄႈၸဵပ်းသႅပ်ႇတၢၼ်ႇလႂ် သင်မီးၸႂ်သတ်ႉထႃႇ လႄႈလွင်ႈႁတ်းႁၢၼ် လႄႈလွင်ႈၶတ်းၸႂ် ဢၼ်ပႆၵႂႃႇတီႈၼိူဝ်သဵၼ်ႈတၢင်းဢၼ်မၼ်ႈမႅၼ်ႈယဝ်ႉ သႅင်သၢႆႁိူဝ်ႈပိင်ႇၺႃႇ ၸၢင်ႈယႃႉပႅတ်ႈလွင်ႈလပ်းသိင်ႇၼၼ်ႉ ႁႃလႆႈတႃႇသေႇ။ တွၼ်ႈသွၼ်လွင်ႈၼႆႉ ဢမ်ႇဝႃႈဝၼ်းလင်ႁဝ်းတေပဵၼ်ႁိုဝ် ၵႃႈၶၼ်ဢၼ်တႄႉၶွင်ႁဝ်း ယူႇတီႈလွင်ႈႁဵတ်းသၢင်ႈႁဝ်းတႃႇလဵဝ် လႄႈၽၵ်းတူလွင်ႈငမ်းယဵၼ် လွင်ႈၵတ်းယဵၼ်ၼၼ်ႉ ပိုတ်ႇပႂ်ႉႁပ်ႉၽူႈမီးတၢင်းၶတ်းၸႂ်ၵူႈၵေႃႉယူႇတႃႇသေႇၶႃႈ။ ဢေႃႈၶႃႈ လိုၼ်းသုတ်း ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈသေၵမ်းၶႃႈ။ ႁဝ်းယိၼ်းလီတႃႇတေပိုၼ်ၽႄႈဝီႇတီႇဢူဝ်ႇဢၼ်လီလႄႈမီးၽွၼ်းလီယူႇၶႃႈ။ ဢေႃႈၶႃႈ ယႃႇလိုမ်းၶွမ်းမႅၼ်ႉဝႆႉတႂ်ႈၼႆႉသေၵမ်းၶႃႈ။ မႂ်ႇသုင်ၶႃႈ။